မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 27 1 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃး တဵၵ်းၵေႃႉၶဝ်ၵႂႃႇတူၺ်း သပဵၼ်ႇ ၵူဝ်ႇပႃႇ တေႇလႄႇၶပ်ႉၵၼ်ၽွင်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ လူင်းၶႄႉၶဵင်ႇၵၼ် ပဵၼ်ၶၼ်ႈတွၼ်ႈ ၶႂႃႇတႃႇၾၢႆႇၼႄႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ လွပ်ႈပႅတ်ႇၸုမ်းၼႆၶႃႈဢေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈ တၢင်းၶႃႈ ပႃႇသေႇလူဝ်ႇၼႃႇၵေႃႈ ဢဝ်ပေႉ ရီးယႄႇ သူဝ်ႇသီႇတၢတ်ႉ ၵႂႃႇ 1-0 ၼႆၶႃႈၼေႃႈ။ လူၺ်ႈပွႆးၼႆႉၵေႃႈ ပႃႇသေႇလူဝ်ႇၼႃႇ လႆႈၵူဝ်းတီႈ တမ်ႇပႄႇလေး ၼႆၶႃႈဢေႃႈ။ ဢူဝ်ႇသႃႇသူႇၼႃႇၵေႃႈ ဢဝ်ပေႉ သီႇဝီႇလႃႇ ၵႂႃႇ 2-1။ ဝႃႇလႅၼ်ႇသီးယႃးၵေႃႈ သုမ်းပၼ် ဢႅတ်ႉလႅတ်ႉတိၵ်ႉ ပီႇပႃႇဢူဝ်ႇ ၼၼ်ႉၵႂႃႇ 1-3။ ၵူႈပိၵ်ႉမႅၵ်ႉၼႆႉၵေႃႈ ပဵၼ် ရီးယႄႇ မႅတ်ႉတရိတ်ႉ ၼႆၶႃႈၼေႃႈ ၵေႃႈဢဝ်ပေႉ ဢႅတ်ႉလႅတ်ႉတီႇၵူဝ်ႇ မႅတ်ႉတရိတ်ႉ ၵႂႃႇ 3-1 ၼႆၶႃႈဢေႃႈ။ လူၺ်ႈပွႆးၼႆႉၵေႃႈ ရီးယႄႇ မႅတ်ႉတရိတ်ႉ လႆႈၵူဝ်းတီႈ ၵႃႇရိမ်ႇ ပႅၼ်ႇသီႇမႃႇ ဝီႇၼီႇၸုတ်ႉ ၸူႇၼီႇယႃႇ ယဝ်ႉၵေႃႈ ရူဝ်ႇတရီႇၵူဝ်ႇ သၢင်ႈၵႂႃႇၵေႃႈ ၼိုင်ႈလုၵ်ႈၼႆၶႃႈဢေႃႈ။ ၽင်ႇ ဢႅတ်ႉလႅတ်ႉတီႇၵူဝ်ႇ မႅတ်ႉတရိတ်ႉ ၼၼ်ႉၵေႃႈ လႆႈၼိုင်ႈၵူဝ်းတီႈ ဢႄႇဝႃႇရူဝ်ႇ မူဝ်ႇရႃႇတႃႇ။ မႃးတေႃႇၵၼ် ၼႂ်းၶၼ်ႈတွၼ်ႈ သီႇမီႇၾၢႆႇၼႄႇၽွင်ႈၼႆၶႃႈၼေႃႈ ၵေႃႈမီး ပႃႇသေႇလူဝ်ႇၼႃႇ ဢူဝ်ႇသႃႇသူႇၼႃႇ လႄႈ ရီးယႄႇ မႅတ်ႉတရိတ်ႉ ယဝ်ႉၵေႃႈ ဝႃႇလႅၼ်ႇသီးယႃး ၼႆၶႃႈဢေႃႈ။ ၼႂ်းၶၼ်ႈတွၼ်ႈ သီႇမီႇၾၢႆႇၼႄႇ ဢမ်ႇၼၼ်ၵေႃႈ ႁွင်ႉဝႃႈ လွပ်ႈသီႇၸုမ်းၼႆႉၵေႃႈ တေၶိုၼ်းမီးၸူၵ်းဝိူဝ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ ပေႃးဝၼ်းသဝ်ၼႃႈၼႆႉၼႆၶႃႈဢေႃႈ။ ဝႆႉမီးၶၢဝ်ႇၶိုပ်ႈၼႃႈၸိူင်ႉႁိုဝ်ၼႆ ၶႃႈၸင်ႇၵွႆႈဢဝ်မႃးလၢႆးငၢၼ်းပၼ် ႁႂ်ႈပီႈၼွင်ႉတႆးၵေႃႉၶဝ် ႁူႉၶႃႈၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။